သုင်ၶႃႈ ပီႈၼွင်ႉႁဝ်းၶႃႈ ၸိူဝ်းယူႇၵုင်းထဵပ်ႈ လႄႈ ႁိမ်းႁွမ်းၶႃႈၼေႃႈ။ သင်ဝႃႈ ပီႈၼွင်ႉႁဝ်းၵေႃႉလႂ်ၵေႃႉၼိုင်ႈ ၶႂ်ႈယိုၼ်ႈဝတ်ႉမႂ်ႇၼႆ ၵပ်းသိုပ်ႇတွင်ႈထၢမ်မႃးလႆႈၶႃႈၼေႃႈ။ တၢင်းၶႃႈၶဝ် မီးၵႃႈၸႂ်ႉၸၢႆႇဝႆႉၼေႃႈ 600 ဝၢတ်ႇ၊ ၵႃႈလၢင်ႉၶႅပ်းႁၢင်ႈ 100၊ ၵႃႈမတ်ႉၸမ် ၵႃႈၸၢႆႇငိုၼ်းဝႆႉ ၸယၢၼ်ႇဝႆႇ လူင်ႈၼႃႈ 500 ဝၢတ်ႇၼႆၶႃႈၼေႃႈ။ ၵႃႈဝတ်ႉၼႆႉ တၢင်းၶႃႈယူႇတီႈ 8,100 ၼႆၼေႃႈ။ ယၢင်ႇၸၢႆႇသၢမ်ပွၵ်ႈ၊ ပွၵ်ႈၸၢႆႇ 600၊ ပွၵ်ႈထီႉသွင် ၸၢႆႇ 4,000 ထဝ်ႈၵပ်း 4,500၊ ယဝ်ႉၵေႃႈ ပွၵ်ႈထီႉသၢမ်မႃး ၸၢႆႇထႅင်ႈ 3,500 ၼႆၶႃႈၼေႃႈ။ ဢေႃႈၶႃႈ ပီႈၼွင်ႉႁဝ်းၶႃႈ ၵေႃႉလႂ်ၵေႃႉၼိုင်ႈ ၶႂ်ႈယိုၼ်ႈဝတ်ႉဝႆႉ ဝတ်ႉမႂ်ႇၼႆ ၵပ်းသိုပ်ႇတွင်ႈထၢမ်လႆႈၶႃႈၼေႃႈ။ ယုၵ်ႉတူဝ်ယၢင်ႇ တီႈပေႃးမႃးႁဵတ်းဝတ်ႉတီႈၶႃႈလႄႈသင် တူဝ်တႅၼ်းၶႃႈလႄႈသင်ၼႆႉ ၺႃးလႅၼ်ၺႃးၵဝ်းၼႆၶႃႈၼေႃႈ။ ယွၼ်ႉသင်ၼႆ ယွၼ်ႉဝႃႈ ယူႇတီႈသုၼ်ႇတူဝ်ၶႃႈ ႁဵတ်းၵၢၼ်လႆႈမႃး ၶဝ်ႈတင်း 13 ပီ ပေႃႇရိသတ်းႁဝ်းၶႃႈ တီႈတင်ႈယူႇဝႆႉတီႈၼွင်ၶႅမ်ၼေႃႈ။ ၵမ်းၼႆႉ ပီႈၼွင်ႉႁဝ်းၶႃႈ ပေႃးၶႂ်ႈႁူႉၸၵ်းၶႃႈ ၶႂ်ႈႁႃၶႃႈလႆႈၼႆ ၵမ်ႈၼမ်ၶႃႈ တေၼႅၼ်းတင်းမၢႆၾူၼ်းၶႃႈၼေႃႈ။ မၢႆၾူၼ်းၶႃႈ 0877325905။ ၶဝ်ႈၵႂႃႇတူၺ်းၼႂ်း ယူႇထုပ်ႉ ၾဵတ်ႉပုၵ်ႉ ၸႃႉၵႂႃႇၸိူဝ်းၼႆႉၶႃႈ လူင်းဝႆႉၵူႈၸွင်ႈတၢင်း။ ပေႃးဝႃႈၸိုဝ်ႈၶႃႈၼႃႇ သိူဝ်ၸိုၼ်ႈလၢႆးၼႆ ၼႂ်းၾဵတ်ႉပုၵ်ႉ ယူႇထုပ်ႉ ၽဵတ်ႉ တိၵ်ႉတွၵ်ႉ ၸိူဝ်းၼႆႉၶႃႈ လူင်းဝႆႉၵူႈၸွင်ႈတၢင်းၶႃႈၼေႃႈ။ သိူဝ်ၸိုၼ်ႈလၢႆး ႁပ်ႉႁဵတ်းဝတ်ႉဝႆႉ တီႈၵုင်းထဵပ်ႈ ယုမ်ႇယမ်ဝႆႉဝၢင်းၸႂ်လႆႈၼႆၶႃႈၼေႃႈ။ ၵွပ်ႈၼၼ်လႄႈ ပီႈၼွင်ႉႁဝ်းၶႃႈ ၸိူဝ်းၶႂ်ႈႁဵတ်းတူဝ်တႅၼ်းၶႃႈၼႆၵေႃႈ ၵပ်းသိုပ်ႇတွင်ႈထၢမ်မႃးလႆႈၼေႃႈ။ တႃႇတေပဵၼ်တူဝ်တႅၼ်းႁဵတ်းဝတ်ႉဝႆႉၼႆႉ ၸွင်ႇမၼ်းယၢပ်ႇၼႆ မၼ်းၵေႃႈဢမ်ႇယၢပ်ႇၶႃႈ။ လူဝ်ႇလႆႈမေႃလိၵ်ႈတႆး ႁႄႈလိၵ်ႈမၢၼ်ႈ လိၵ်ႈဢင်းၵိတ်ႉ သၢမ်မဵဝ်းၼႆႉၵေႃႈ ပႄႉတူဝ်လႅဝ်းၼေႃႈ။ တီႈလိူဝ် မေႃၶွမ်ႇပိဝ်ႇတႃႇၼႆၵေႃႈ တၢင်းႁဝ်းၶႃႈ ဢွၵ်ႇပၼ်ပွင်ႇၶျႃႇပၼ် ပရိၼ်ႉငိုၼ်းသူတ်းပၼ်ၼေႃႈ။ မိူၼ်ၼင်ႇတူဝ်တႅၼ်းၶႃႈၼႆႉၶႃႈၼႃႇ တေႃႇပီတေႃႇပီၼႆႉ မၢင်ၵေႃႉၼႆႉ လႆႈပဵၼ်သွင်သၢမ်သႅၼ်ၶႃႈ တူဝ်တႅၼ်းၶႃႈၼႆႉၶႃႈၼႃႇ။ ၸိူဝ်းဢၼ်ၸိုဝ်ႈသဵင်လင်လင် ဢၼ်ပဵၼ်မင်းၵွၼ်းတိတ်းပိၵ်ႇ ဢၼ်ၶႂ်ႈဢွၵ်ႇၸိုဝ်ႈဢွၵ်ႇသဵင်ၼၼ်ႉၶႃႈၼႃႇ။ ၵွပ်ႈၼၼ်လႄႈ ပီႈၼွင်ႉႁဝ်းၶႃႈ ၸိူဝ်းဢၼ်ဝႃႇသၼႃႇၸႂ်ပႃး လဵၼ်ႈဢိၼ်ႇထႃႇၼႅတ်ႉ လဵၼ်ႈၾဵတ်ႉပုၵ်ႉ ယူႇထုပ်ႉၼႆၵေႃႈ ၵပ်းသိုပ်ႇတိတ်းတေႃႇၶႃႈၶဝ်မႃး မေႃၵေႃႈသွၼ်ၵၢၼ်ပၼ်ၼႃႇၼေႃႈ။ ၵမ်းၼႆႉ ပေႃးဝႃႈပုင်ႇတႅၵ်ႈ လႆႈတူဝ်တႅၼ်းပၢၵ်ႇပၢႆယဝ်ႉ ၵမ်းၼႆႉ တႃႇႁႂ်ႈၸဝ်ႈၼၢႆးႁပ်ႉႁွင်း ၶႂ်ႈမႃးယိုၼ်ႈဝတ်ႉႁႄႈ ပဵၼ်တူဝ်တႅၼ်းၶႃႈႁႄႈ ယဝ်ႉၵေႃႈ ဝႆႉႁဵတ်းၵၢၼ်မႃးတေႃႇၼႂ်းပေႃႇရိသတ်းႁဝ်းၼႆၵေႃႈလႆႈၼႆၶႃႈၼေႃႈ။ မိူၼ်ၼင်ႇတူဝ်တႅၼ်းၶႃႈ ၸႃႉၵႂႃႇၸိူဝ်းၼႆႉ ၶႃႈၸွႆႈၵႃႈတေႃႇဝတ်ႉ ၵေႃႉလႂ် သွင်သၢမ်ၽၼ်း ၸႃႉၵႂႃႇၸိူဝ်းၼႆႉၼေႃႈ။ ပေႃးပဵၼ်ၸိူဝ်းဢၼ်လႆႈ 400 ၵေႃႉၸိူဝ်းၼႆႉၼႆၵေႃႈ ၶႃႈၶဝ်ၵေႃႈဢွၵ်ႇပၼ်လၢႆလၢႆၼေႃႈ ၵႃႈတေႃႇဝတ်ႉတေႃႇဝႆႉ ဢၼ်ၵေႃႉတူဝ်တႅၼ်းႁဝ်းၼၼ်ႉၶႃႈၼႃႇ။ ဢေႃႈၶႃႈ ယိၼ်းလီယိၼ်းၸူမ်းႁပ်ႉတွၼ်ႈ ပီႈၼွင်ႉႁဝ်းၶႃႈ တူဝ်တႅၼ်းလၢႆးယႂ်ႇၶႃႈၼေႃႈ။ တႃႇတေပဵၼ်တူဝ်တႅၼ်းၶႃႈ တႃႇတေသူင်ႇၶႃႈၼႆႉ ပွၵ်ႈဢွၼ်တၢင်းသုတ်းၼႆႉ ၶႃႈဝႆႉ 10 ၵေႃႉၶိုၼ်ႈၵွၼ်ႇၶႃႈၼေႃႈ။ ၶႃႈၸင်ႇတေဝႆႉပၼ်တူဝ်တႅၼ်း ပေႃးဝႃႈလႆႈသွင်သၢမ်ၵေႃႉမႃး ႁႂ်ႈၶႂ်ႈပဵၼ်ၵူၼ်းသူင်ႇၵၢၼ်ၼႆၶႃႈ ဝႆႉၶႃႈၼေႃႈ။ ဢေႃႈၶႃႈ ယိၼ်းၸူမ်းၶႃႈ မႂ်ႇသုင်ၶႃႈ ပၢႆႉပၢႆး။